ၶႃႈဢေႃႈ။ ၵွပ်ႈပိူဝ်ႈတေဢမ်ႇလႆႈမီးလွင်ႈလူႉသဵင်ႈသၢႆၸႂ်ၸွမ်းၼၼ်ႉၶႃႈၼႃႇ လႄႈ ႁိူၼ်းယေးၵူၼ်းမိူင်းၵေႃႈ တေဢမ်ႇလႆႈလူႉၵွႆၸွမ်းၼၼ်ႉလႄႈ ၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢႆလၢႆပိုၼ်ႉတီႈတႄႉၵေႃႈ ၼႆ မီးလွင်ႈႁူမ်ၸူမ်းၸွမ်းတႄႉတႄႉယူႇၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ၶိုၼ်းၶဝ်ႈဢဝ်တီႈယူႇ ၼႂ်းၸႄႈဝဵင်းမိူင်းၵုတ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းယၢင်းၽိူၵ်ႇ KNU ပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်းယၢင်းၽိူၵ်ႇ DKBA ဢၼ်ဝႃႈၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တၢင်းၽၢႆႇသိုဝ်ႇၶၢဝ်ႇယၢင်းၽိူၵ်ႇၶဝ် လႆႈတႅမ်ႈတၢင်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 27 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တၢင်းၽၢႆႇမုၵ်ႉၸုမ်းၽွင်းႁူမ်ႈၸိူဝ်ႉၸၢတ်ႈယၢင်းၽိူၵ်ႇ KNU ၶဝ် လႆႈၶိုၼ်းပိုၼ်ၽၢဝ်ႇဝႆႉဝႃႈ လႆႈပူတ်းပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်းပွင်ၽွၼ်းပၢင်တီႇမူဝ်ႇၶရေႇသီႇ မိူင်းယၢင်းၽိူၵ်ႇၶဝ်ၵႂႃႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ တၢင်းၽၢႆႇတပ်ႉသိုၵ်းယၢင်းၽိူၵ်ႇ KNU ၶဝ်ၼႆႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 21 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ဢဝ်လွင်ႈတၢင်းဝႃႈ လူဝ်ႇလႆႈၵႂႃႇၽဵဝ်ႈမူၺ်ႉပႅတ်ႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢမ်ႇၼၼ် ႁွင်ႉဝႃႈ ၸႃႇၽႅၼ်ႇၼႆသေ ဢၼ်ၼၼ်ႉၼႆ ၶဝ်ႈတီႉၺွပ်းၼႂ်းမူႇဝၢၼ်ႈ မိူင်းလၢတ်ႈပၼ်ႇၼၼ်ႉၶႃႈၼေႃႈ။ ၼႂ်းပိုၼ်ႉတီႈၼႆႉသမ်ႉၼႆ ပဵၼ်ပိုၼ်ႉတီႈတပ်ႉသိုၵ်း DKBA ၶဝ်ၵုမ်းၵမ်ဝႆႉၼႆလႄႈ ၼႂ်းၼၼ်ႉၵေႃႈၼႆ ၸင်ႇဝႃႈတီႉၺွပ်းၵႂႃႇပႃး လုၵ်ႈသိုၵ်းတပ်ႉသိုၵ်း DKBA ၶဝ် တႃႇ 200 ပၢႆၶႃႈ။ ၼႂ်းၼၼ်ႉၵေႃႈၼႆ ယိုတ်းသိမ်းလႆႈပႃး ၶိူင်ႈယိပ်းၵွင်ႈၵၢင်ႇၼႆႉ 170 ပၢႆၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈဢၼ်တပ်ႉသိုၵ်းယၢင်းၽိူၵ်ႇ KNU ၶဝ် လႆႈပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်း DKBA ၼႆႉၶႃႈၼႃႇ ၶဝ်ပွႆႇပၼ်ၶိုၼ်းလၢႆၵေႃႉ ဢၼ်ဝႃႈၼၼ်ႉတႄႉ ဢမ်ႇလႆႈပိုၼ်ၽၢဝ်ႇပႃးၶႃႈ။ ၵူၺ်းၵႃႈ လႆႈႁပ်ႉႁူႉၶၢဝ်ႇဝႃႈ ၶဝ်ပွႆႇပၼ်ၶိုၼ်းမူတ်းယူႇမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ်မုၵ်ႉၸုမ်းၽွင်းႁူမ်ႈၸိူဝ်ႉၸၢတ်ႈယၢင်းၽိူၵ်ႇၶဝ် တေပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်းပွင်ၽွၼ်းပၢင်တီႇမူဝ်ႇၶရေႇသီႇ မိူင်းယၢင်းၽိူၵ်ႇၼႆႉၵေႃႈၼႆ ၶဝ်လႆႈတႅမ်ႈလိၵ်ႈသေ သူင်ႇပၼ်ထိုင်တီႈ တပ်ႉသိုၵ်း DKBA ၶဝ် ဢွၼ်တၢင်းယူႇၶႃႈဢေႃႈ။ ၵွပ်ႈဝႃႈ တပ်ႉသိုၵ်းယၢင်းၽိူၵ်ႇၶဝ် ယၢမ်ႈမီးလွင်ႈတီႉၺွပ်းၵၼ် ၸိူင်ႉၼႆလႄႈၼႆ တၢင်းၽၢႆႇတပ်ႉသိုၵ်း DKBA ၶဝ်ၵေႃႈ ယၢမ်ႈပိုၼ်ၽၢဝ်ႇ ႁႄႉႁၢမ်ႈ ၸုမ်းယိပ်းၵွင်ႈၵၢင်ႇ လၢႆမူႇလၢႆၸုမ်း လတ်းၽၢၼ်ႇၼႂ်းပိုၼ်ႉတီႈၶဝ်မႃးၵေႃႈ မီးမႃးယဝ်ႉၶႃႈ။ ၵူၺ်းၵႃႈဝႃႈ ၼႂ်းပိုၼ်ႉတီႈၸိူဝ်းၼၼ်ႉသမ်ႉၼႆ မီးၸုမ်းယိပ်းၵွင်ႈၵၢင်ႇယၢင်းၽိူၵ်ႇယူႇ တႃႇသီႇၸုမ်းၶႃႈ ႁူမ်ႈၵၼ်တူင်ႉၼိုင်ဝႆႉယူႇၼၼ်ႉၶႃႈၼႃႇၼေႃႈ။ ထိုင်မႃး မိူဝ်ႈၼႂ်းဝၼ်းထီႉ 27 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ဝၢႆးသေလႆႈႁၼ် တၢင်းတပ်ႉသိုၵ်းယၢင်းၽိူၵ်ႇ မုၵ်ႉၸုမ်းယၢင်းၽိူၵ်ႇ KNU ၶဝ် လႆႈပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်း ပွင်ၽွၼ်းပၢင်တီႇမူဝ်ႇၶရေႇသီႇ မိူင်းယၢင်းၽိူၵ်ႇၶဝ်ၵေႃႈၼႆ တၢင်းၽၢႆႇတပ်ႉသိုၵ်း DKBA ၶဝ်ၵေႃႈ လႆႈၶိုၼ်းမႄးပိၵ်ႉသိမ်းၶိုၼ်း ၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ၶဝ်ပိုၼ်ၽၢဝ်ႇ ႁႄႉႁၢမ်ႈၸုမ်းယိပ်းၵွင်ႈၵၢင်ႇ လတ်းၽၢၼ်ႇၼႂ်းၼႃႈတီႈၶဝ်ၼၼ်ႉၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၵေႃႈၼႆ ၶဝ်ပၼ်ၶႂၢင်ႉႁႂ်ႈၸုမ်းယိပ်းၵွင်ႈၵၢင်ႇ လတ်းၽၢၼ်ႇၼႂ်းတႃႈၼႃႈတီႈၶဝ်ၵႂႃႇၶိုၼ်းယဝ်ႉၶႃႈ။ ယၢမ်းတေႃႈလဵဝ်ၼႆႉၶႃႈၼႃႇ ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇယၢင်းၽိူၵ်ႇၶဝ်ၶႃႈၼႃႇ တေမီးယူႇသီႇၸုမ်းၶႃႈ။ ၼၼ်ႉၵေႃႈ တေပဵၼ်မိူၼ်ၸိူင်ႉၼင်ႇ ၸုမ်းၽွင်းႁူမ်ႈၸိူဝ်ႉၸၢတ်ႈယၢင်းၽိူၵ်ႇ၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNU KNLA၊ တပ်ႉသိုၵ်းပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF ဢမ်ႇၼၼ် ယၢမ်းတေႃႈလဵဝ်ၶႃႈၼႃႇ တေလႅၵ်ႈလၢႆႈမႃးၸိုဝ်ႈပဵၼ် တပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNA ၼၼ်ႉၶႃႈဢေႃႈ။ ယဝ်ႉၵေႃႈ တေမီးတင်း တပ်ႉသိုၵ်းပွင်ၽွၼ်းပၢင်တီႇမူဝ်ႇၶရေႇသီႇမိူင်းယၢင်းၽိူၵ်ႇ DKBA။ တပ်ႉသိုၵ်းၸုမ်းၼႆႉ ပဵၼ်တပ်ႉသိုၵ်းဢၼ်ၼပ်ႉထိုဝ် ပုတ်ႉထၽႃႇသႃႇၶႃႈဢေႃႈ။ ၼႂ်းၼၼ်ႉၵေႃႈ တေမီးပႃး ၸုမ်းယၢင်းၽိူၵ်ႇဢဝ်ငမ်းယဵၼ် KNU KNLA PC ပၢပ်ႈၼၼ်ႉလႄႈၼႆ ၸုမ်းယိပ်းၵွင်ႈၵၢင်ႇယၢင်းၽိူၵ်ႇၶဝ်ၼႆႉ ယၢမ်းတေႃႈလဵဝ်ၼႆႉ မီးယူႇသီႇၸုမ်းၶႃႈဢေႃႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ် ဢၼ်တိုၵ်ႉတိုၵ်းတေႃးတေႃႇ တပ်ႉသိုၵ်းမၢၼ်ႈၼၼ်ႉၼႆ မီးၸုမ်းယိပ်းၵွင်ႈၵၢင်ႇယၢင်းၽိူၵ်ႇ ၸုမ်းလဵဝ်ၵူၺ်းၶႃႈၼႃႇ။ ၼၼ်ႉၵေႃႈ တေပဵၼ်ၸုမ်း KNU KNLA ၶႃႈ။ ၵူၺ်းၵႃႈ ထႅင်ႈသၢမ်ၸုမ်း မိူၼ်ၸိူင်ႉၼင်ႇ တပ်ႉသိုၵ်း BGF လႄႈတင်း တပ်ႉသိုၵ်း DKBA ႁူမ်ႈထိုင်ပႃး တပ်ႉသိုၵ်း KNU KNLA PC သၢမ်ၸုမ်းၼၼ်ႉတႄႉၼႆ ဢဝ်ငမ်းယဵၼ်ၵၼ်တင်း တပ်ႉသိုၵ်းမၢၼ်ႈသေ လိူဝ်သေၼၼ်ႉၼႆ ယင်းတေၵမ်ႉထႅမ်ပႃး ပၢင်လိူၵ်ႈတင်ႈ ဢၼ်တပ်ႉသိုၵ်းမၢၼ်ႈၶဝ် ႁဵတ်းသၢင်ႈၵႂႃႇၼၼ်ႉၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇ ၸၢဝ်းယၢင်းၽိူၵ်ႇၶဝ်ၼႆႉၶႃႈၼႃႇ ၼင်ႇႁိုဝ်ၼႃႇ ၸၢဝ်းၶိူဝ်းလဵဝ်ၵၼ် ၼင်ႇႁိုဝ် တပ်ႉသိုၵ်းယၢင်းၽိူၵ်ႇမိူၼ်ၵၼ်ၼႆ ပေႃးတေဢမ်ႇလႆႈမီးလွင်ႈတုမ်ႉတိူဝ်ႉပိုတ်းယိုဝ်းၵၼ်ၼၼ်ႉၼႆၵေႃႈ ၵႆႉၵႆႉမီးလွင်ႈႁူပ်ႉထူပ်းသေ ႁဵတ်းပၢင်ၵုမ်ၵၼ်ယူႇ လၢႆပွၵ်ႈလၢႆၵမ်းမႃးၵေႃႈ မီးမႃးယဝ်ႉၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တၢင်းၽၢႆႇတပ်ႉသိုၵ်း KNU ၶဝ် ဢၼ်လႆႈၶဝ်ႈၵုမ်းၵမ်ပိုၼ်ႉတီႈ ဢၼ်ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၶဝ် ယူႇသဝ်းၼၼ်ႉၶႃႈၼႃႇ တီႈမူႇဝၢၼ်ႈမိူင်းလႅတ်ႈပႅတ်ႇၼၼ်ႉတႄႉၼႆ တၢင်းၽၢႆႇတပ်ႉသိုၵ်း KNU ၶဝ်လႆႈပိုၼ်ၽၢဝ်ႇၵႂႃႇဝႃႈ တီႉၺွပ်းလႆႈ ၸုမ်းလွၵ်ႇလႅၼ်ၵိၼ်ငိုၼ်းၼႆႉ တေမီးယူႇ 2000 ပၢႆၼႆၶႃႈဢေႃႈ။ ယဝ်ႉၵေႃႈ တီႉၺွပ်းလႆႈပႃး ၶိူင်ႈၸႂ်ႉတိုဝ်း တႃႇတေလွၵ်ႇလႅၼ်ၵိၼ်ငိုၼ်း တင်းၼမ်တင်းလၢႆ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ သိုၵ်းယၢင်းၽိူၵ်ႇ KNU ပွႆႇပၼ်ၶိုၼ်း လုၵ်ႈသိုၵ်းတပ်ႉသိုၵ်းယၢင်းၽိူၵ်ႇ DKBA ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ဢၼ်သိုၵ်းမၢၼ်ႈ ပိုတ်ႇပၼ်ၶူဝ်းတီႈသီႇပေႃႉ လႄႈတင်း သိုၵ်းမၢၼ်ႈ ပိုၼ်ၽၢဝ်ႇယိုတ်းသိမ်းပႅတ်ႈ ႁိူၼ်းတိုၵ်း ၼႂ်းၸႄႈဝဵင်းမျႃႉဝတီႇ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 30 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ၽူႈဢၼ်ႁဵတ်းၵၢၼ်ပၢႆးမၢၵ်ႈမီး ဢၼ်တေႃႉတၢင်ႇပုၼ်ႇ ဢၼ်လုၵ်ႉတီႈဝဵင်းလိူဝ်ႇ မၼ်းတလေး ၶိုၼ်ႈၸူးဝဵင်းလႃႈသဵဝ်ႈၼၼ်ႉၶႃႈၼႃႇ လၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉၼႆ ၼႂ်းဝၼ်းထီႉ 30 ဝၼ်းၼၼ်ႉၼႆ ၶဝ်ၶိုၼ်းလႆႈပိုတ်ႇပၼ်ၶူဝ်းၶႃႈဢေႃႈ။ ၶူဝ်းဢၼ်လုၵ်ႉတီႈဝဵင်းသီႇပေႃႉ ၶိုၼ်ႈၸူးဝဵင်းလႃႈသဵဝ်ႈၼၼ်ႉၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉပဵၼ်ၵႃးတၢင်ႇၵုၼ်ႇၼႆတႄႉၼႆ ပေႃးမီးၵုၼ်ႇၼိူဝ်မၼ်းတႄႉ ၶဝ်ဢမ်ႇပၼ်လတ်းၽၢၼ်ႇၶႃႈ။ သင်ၸိူဝ်ႉဢမ်ႇမီးၵုၼ်ႇလတ်း ဢမ်ႇမီးၵုၼ်ႇတၢင်ႇၼိူဝ်မၼ်းတႄႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ ပၼ်လတ်းၽၢၼ်ႇယူႇမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ ၵူၼ်းမိူင်းၵေႃႈ ၵမ်ႉထႅမ်ယူႇၶႃႈဝႃႈ။ ၵူၺ်းၵႃႈဝႃႈ ယႃႇပေႁႂ်ႈတပ်ႉသိုၵ်းမၢၼ်ႈၶဝ် ၵႂႃႇယိုတ်းတီႈလိၼ် တီႈသူၼ်ႁႆႈၼႃးၵူၼ်းမိူင်းၵေႃႈ ပေႃးယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢဝ်ဝႃႈၵေႃႈ ပေႃးဝႃႈ ဢၼ်ပဵၼ်ပိုၼ်ႉတီႈ ဢၼ်ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊၶဝ် မႃးႁဵတ်းသၢင်ႈၼႆၼႆ မၼ်းဢမ်ႇပၼ်ၽွၼ်းလီမိူင်းႁဝ်းသေဢမ်ႇၵႃး ယဝ်ႉၵေႃႈ တေၸၢင်ႈပၼ်ၽွၼ်းႁၢႆႉလႄႈ ႁဵတ်းႁႂ်ႈၸိုဝ်ႈသဵင်ၸိုင်ႈမိူင်းလူႉၼႆလႄႈ ၸင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပၼ်ႁႅင်းလွင်ႈဢၼ်တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းပႅတ်ႈပိုၼ်ႉတီႈ တီႈလိၼ် ဢၼ်ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊၶဝ်ၶႃႈၼႃႇ မႃးသိုဝ်ႉသေ ႁဵတ်းႁိူၼ်းတိုၵ်းလူင်ယႂ်ႇယႂ်ႇၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈၼႆ တၢင်းၽၢႆႇတပ်ႉသိုၵ်း တၢင်းၽၢႆႇၵူၼ်းမိူင်း ဝဵင်းမျႃႉဝတီႇ ၵေႃႉၼိုင်ႈၶႃႈၼႃႇ လၢတ်ႈဝႃႈ ပၼ်ႁႅင်းတပ်ႉသိုၵ်းမၢၼ်ႈၶဝ်ယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ သိုၵ်းမၢၼ်ႈပိုတ်ႇပၼ်ၶိုၼ်း ၶူဝ်တီႈသီႇပေႃႉ လႄႈတင်း သိုၵ်းမၢၼ်ႈၶဝ် ပိုၼ်ၽၢဝ်ႇယိုတ်းသိမ်းပႅတ်ႈႁိူၼ်းတိုၵ်း ၼႂ်းၸႄႈဝဵင်းမျႃႉဝတီႇ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမီးမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် ၸဝ်ႈၶႂၼ်မိူင်းၵေႃႉဢၼ်ယၢမ်ႈပဵၼ်တီႈၵူၺ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈလူႉသဵင်ႈသၢႆၸႂ် လႄႈ ပိုၼ်းၵႅပ်ႈၸဝ်ႈၶႂၼ်မိူင်း ဢၼ်ဝႃႈၼၼ်ႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ပၢႆၵမ်လွႆလူင် တႅမ်ႈတၢင်ႇဝႆႉ ၼႂ်းႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တႆးလွတ်ႈလႅဝ်း တႆးၾရီးတွမ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၼၼ်ႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 လိူၼ်ၸဵင်မႂ်ႇ 10 ၶမ်ႈ ပီတႆး 2120 ၼီႈ ဢမ်ႇထၢင်ႇဢမ်ႇထိုင် ဢမ်ႇမုင်ႈမွင်းသေ ၸဝ်ႈၶႂၼ်မိူင်း ၽူႈႁၵ်ႉၸိူဝ်ႉၶိူဝ်း ၸွႆႈထႅမ်ၵၢၼ်တႆး လႄႈ ယၢမ်ႈပဵၼ်ၽူႈၵူၺ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈလူႉသဵင်ႈၵၢမ်ႇသုတ်းမုၼ်ၵႂႃႇ ၽွင်းယၢမ်းဢႃႇယုမၼ်းၸဝ်ႈ လႆႈယူႇ 79 ပီ။ မိူဝ်ႈၶၢဝ်းယၢမ်း ၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၶၢဝ်းယၢမ်းၵၢင်ၼႂ် 3 မူင်းပၢႆ 10 မိၼိတ်ႉၼၼ်ႉ တီႈဢွင်ႈတီႈႁိူၼ်းမၼ်းၸၢႆး တီႈဝဵင်းတႃႈၵုင်ႈ တိူင်းတႃႈၵုင်ႈၼၼ်ႉယူႇယဝ်ႉ။ ၸဝ်ႈပိုၼ်ၶမ်း ၽယၵ်ႉဝူင်း ၽူႈၵူၺ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဝၢႆးသေတပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၵႂႃႇယဝ်ႉၼၼ်ႉၼႆ ၸဝ်ႈၶႂၼ်မိူင်း မီးၸႂ်ႁၵ်ႉၶိူဝ်းသေ ဢမ်ႇယွမ်းၵူမ်ႈႁူဝ်တေႃႇၽူႈယိပ်းဢႃႇၼႃႇ ၸိူဝ်းပေႉၵိၼ်ၵူၼ်းမိူင်းလႄႈ လႆႈသိုပ်ႇႁဵတ်းၵၢၼ်ဝၢၼ်ႈမိူင်းမႃးသေ ထိုင်မႃးမိူဝ်ႈၼႂ်းပီ 2012 ၼၼ်ႉၼႆ လႆႈႁပ်ႉပဵၼ်ၽူႈၵူၺ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တေႃႇပေႃးထိုင်ပီ 2018 ၼၼ်ႉယူႇယဝ်ႉ။ ယဝ်ႉၵေႃႈ ႁူမ်ႈၵေႃႇတင်ႈ ၶွမ်ႇမတီႇပွင်ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး ၼွမ်းၽိတ်းၶႃႈ ၶႃႈဢၢၼ်ႇၽိတ်းၵႂႃႇဢိတ်းၶႃႈၼေႃႈ။ ႁူမ်ႈၵေႃႇတင်ႈ ၶွမ်ႇမတီႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU တီႈၵဵင်းမႂ်ႇ မိူဝ်ႈၼႂ်းပီ 2012။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 71 ပီၼၼ်ႉၵေႃႈၼႆ ၸဝ်ႈၶႂၼ်မိူင်းၵႂႃႇပၼ်ႁႅင်း ၽူႈႁၵ်ႉၸိူဝ်ႉၸၢတ်ႈ ၵေႃႉသိုၵ်းၵေႃႉႁၢၼ် တၢမ်တီႈလွႆတႆးလႅင်း။ လိူဝ်သေၼၼ်ႉဢမ်ႇၵႃးၶႃႈ လႆႈႁပ်ႉပဵၼ် တီႈၵူၺ်းၵုမ် ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းလူင်တူၼ်ႈတီးၵေႃႈပႃးၶႃႈဢေႃႈ။ ယဝ်ႉၵေႃႈ ပဵၼ်ပႃးတီႈၵူၺ်းၵုမ် ၸုမ်းၵူၼ်းၼုမ်ႇတႆး TYO တေႃႇပေႃးထိုင် လူႉသဵင်ႈသၢႆၸႂ် သဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ပီႈၼၢင်းၼူၼ်းမူဝ် ၵေႃပွင်ၵၢၼ် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းလူင်တူၼ်ႈတီး လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း တႆးၾရီးတွမ်ႇဝႃႈ ၸဝ်ႈႁဝ်းလႆႈလူႉသဵင်ႈသၢႆၸႂ်ၵႂႃႇၼႆႉၼႆ ယွၼ်ႉတၢင်းပဵၼ်ဢႃႇယုယႂ်ႇ ဢမ်ႇၼၼ် တၢင်းပဵၼ်ၵူၼ်းထဝ်ႈၶႃႈၼေႃႈ တီႈႁိူၼ်းမၼ်းၸၢႆး တီႈဝဵင်းတႃႈၵုင်ႈၼၼ်ႉသေ ၶၢပ်ႈတူဝ်တႄႉၼႆ တေပူၼ်ႉၵႂႃႇ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၶၢဝ်းယၢမ်းဝၢႆးဝၼ်း 1 မူင်းၶႃႈဢေႃႈ။ ယဝ်ႉၵေႃႈ ဝၢႆးၼၼ်ႉမႃးၶႃႈၼႃႇ ၸိူဝ်းပဵၼ်လုၵ်ႈလၢၼ်လႄႈ ပီႈၼွင်ႉဝႃႈ ဢူၺ်းၵေႃႉဝႃႈ ၸဵမ်ၸိူဝ်းၼႆႉၶႃႈၼႃႇ ဢၼ်ပဵၼ်ဢူၺ်းၵေႃႉၸဝ်ႈၶႂၼ်မိူင်း ၸဵမ်ၸိူဝ်းၼႆႉၶႃႈၼေႃႈ တေႁႅၼ်းသွမ်းၸဵတ်းပၼ်ၼႆၶႃႈဢေႃႈ။ ၸဝ်ႈၶႂၼ်မိူင်းၼႆႉၼႆ တႄႇၼႃႈႁိူၼ်းၸွမ်း ပႃႈၼၢင်းလၢဝ်ၶမ်းသေ မီးလုၵ်ႈႁူမ်ႈၵၼ် တႃႇၸၢႆးသွင်ၵေႃႉ ယိင်းသွင်ၵေႃႉၶႃႈၼႃႇ။ ၵူၺ်းၵႃႈ လုၵ်ႈၸၢႆးတႄႉၼႆ ၵေႃႉၼိုင်ႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇမိူၼ်ၵၼ်ယဝ်ႉၶႃႈ။ လွင်ႈဢၼ်ၸဝ်ႈၶႂၼ်မိူင်းၶႃႈၼႃႇ လႆႈလူႉသဵင်ႈၵၢမ်ႇသုတ်းမုၼ်ၵႂႃႇၼႆႉၼႆ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈၼႆ လႆႈႁပ်ႉႁူႉငိၼ်းယဝ်ႉသေ ပဵၼ်ၸႂ်ဢမ်ႇလီၸွမ်းၵူၼ်းၼႂ်းမုင်ႉႁေႃႁိူၼ်းတႄႉတႄႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ ၼင်ႇႁိုဝ်ၸိုဝ်ႈသဵင်ၸဝ်ႈ ပေႃးတေၵိုၵ်းပိုၼ်း ၽွင်းလုၵ်ႉၽိုၼ်ႉဢဝ်ၶိုၼ်းဝၢၼ်ႈမိူင်းၸိုင်ႈတႆးၼၼ်ႉၼႆ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈတႅမ်ႈမၢႆပၼ် ၼႂ်းပပ်ႉပိုၼ်း ပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႇ တီႈၼႂ်းပပ်ႉ ၶၢဝ်းတၢင်း 20 ပီ လိၵ်ႈၸႃႉဢမ်ႇၽႃႈဝၢင်းၵၢၼ်ၸိူဝ်ႉၸၢတ်ႈ ဢၼ်ၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈၼႆ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈတႅမ်ႈမၢႆတွင်းဝႆႉ ၼႂ်းပပ်ႉပိုၼ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်း ပိုၼ်းၵႅပ်ႈၸဝ်ႈၶႂၼ်မိူင်းၶႃႈၼႃႇ။ ၸဝ်ႈၶႂၼ်မိူင်းၼႆႉ ၵိူတ်ႇမိူဝ်ႈၼႂ်းဝၼ်းထီႉ 12 ဝၼ်း လိူၼ်ထီႉ 8 ပီ 1946 ယူႇဝၢၼ်ႈဝႄးထွင်ႉ ဝဵင်းၽိဝ်း တိူင်းပႃႇၵိူဝ်။ မီးၸိုဝ်ႈမိူဝ်ႈလဵၵ်ႉႁွင်ႉဝႃႈ ၸၢႆးၵျေႃႇမိၼ်ႉ။ မီးပီႈၼွင်ႉႁူမ်ႈၵၼ်ယူႇသၢမ်ၵေႃႉၶႃႈ။ ၼိုင်ႈ ပီႈၼၢင်းပီး သဵင်ႈၵၢမ်ႇသုတ်းမုၼ်ၵႂႃႇမိူၼ်ၵၼ်ယဝ်ႉၶႃႈ။ သွင် ၸၢႆးၵျေႃႇမိၼ်ႉ ဢၼ်ၼႆႉပဵၼ်ၸိုဝ်ႈၸဝ်ႈၶႂၼ်မိူင်းၶႃႈၼႃႇ။ လႄႈသၢမ် ၼၢင်းၼွင်ႉၼွင်ႉ ယူႇဝႆႉဝဵင်းၽိဝ်းၶႃႈၼႃႇ တိူင်းပႃႇၵိူဝ်ၶႃႈၼေႃႈ။ ဢေႃႈၶႃႈ ၸဝ်ႈၶႂၼ်မိူင်းၼႆႉ ပဵၼ်ၵူၼ်းတႆး ယူႇဝႆႉၼႂ်းတိူင်းပႃႇၵိူဝ် ယူႇဝႆႉၼႂ်းမိူင်းမၢၼ်ႈၶႃႈၼႃႇ။ ၵူၺ်းၵႃႈဝႃႈ မႃးႁဵတ်းၵၢၼ်လုၵ်ႉၽိုၼ်ႉၼႂ်းမိူင်းတႆးႁဝ်းၶႃႈဢေႃႈ။ ထိုင်မႃးမိူဝ်ႈၼႂ်းပီ 1969 ၼႆႉ လႆႈဢွၼ်ဢဝ်လုၵ်ႈႁဵၼ်းၸၼ်ႉၸွမ်ၵမ်ႈၽွင်ႈ ပႃးတင်းၸဝ်ႈၵၢႆႇၾႃႉ ၽူႈဢွၼ်ႁူဝ်တပ်ႉသိုၵ်းၵူၼ်းမိူင်းသႅင်ၵႅဝ်ႈ ယၢမ်းတွၼ်ႈလဵဝ်ၼႆႉၶႃႈၼႃႇ ၶဝ်ႈထိူၼ်ႇၵႂႃႇႁဵတ်းၵၢၼ်လၢႆးလုၵ်ႉၽိုၼ်ႉ တီႈတပ်ႉတိူင်းမၢႆ 1 ဢၼ်မီးၸဝ်ႈၸၢင်ႉယွင်ႁူၺ်ႇ ပဵၼ်ၽူႈၵွၼ်းတပ်ႉတိူင်းဝႆႉၼၼ်ႉၶႃႈယဝ်ႉ။ ထိုင်မႃးပီ 1982 ပၢၼ်ၸဝ်ႈသိူဝ်လဵၼ်း ပဵၼ်ၽူႈၼမ်းၼႂ်း SSPP ဝၢႆးသေ ၸဝ်ႈသိူဝ်လိၼ်း လႆႈထုၵ်ႇပူတ်းၸၼ်ႉဢမ်ႇၼၢတ်ႈယဝ်ႉၼၼ်ႉၼႆ ယဝ်ႉၵေႃႈ ၸဝ်ႈသိူဝ်လိၼ်း ပၢႆႈၵႂႃႇဝၢင်းၶိူင်ႈၸူးတပ်ႉသိုၵ်းမၢၼ်ႈ ယဝ်ႉၵေႃႈ ဝၢႆးၼၼ်ႉၵေႃႈ တပ်ႉသိုၵ်းၸိုင်ႈတႆးပွတ်းၸၢၼ်း SSA ပွတ်းၸၢၼ်းၶႃႈၼႃႇ ဢၼ်မီးၸဝ်ႈၸၢမ်မႂ်ႇဢွၼ်ႁူဝ်ၼၼ်ႉၼႆ လႆႈလူင်းမႃးႁဵတ်းလွင်ႈၽွမ်ႉႁူမ်ႈတင်းတပ်ႉသိုၵ်း SURA သေ ၵေႃႇတင်ႈၶိုၼ်ႈမႃးပဵၼ်တပ်ႉသိုၵ်း TRC TRA ႁူမ်ႈၵၼ် မိူဝ်ႈၼႂ်းပီ 1984 ၼၼ်ႉယူႇၶႃႈယဝ်ႉ။ မိူဝ်ႈၼႂ်းပီ 1986 သမ်ႉၼႆ ၵေႃႇတင်ႈပဵၼ်တပ်ႉသိုၵ်းမိူင်းတႆး MTA ယဝ်ႉၵေႃႈ လႆႈႁပ်ႉၼႃႈၵၢၼ်ပုၼ်ႈၽွၼ်းပဵၼ် ၽူႈၵွၼ်းႁွင်ႈၵၢၼ်ၽၢႆႇၽွင်းငမ်းၼႂ်းမိူင်း ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇ ယဝ်ႉၵေႃႈ ၽူႈၼမ်းၼႂ်းၶွင်ႇသီႇမႄႈပွင်ၸိုင်ႈတႆး SSRC လႄႈ ယူႇၼႂ်းပဵၼ်ၽူႈၶဝ်ႈၸုမ်းၵေႃႇၵမ်ၵၢၼ်ငဝ်ႈၸိုင်ႈ 11 ၵေႃႉၼၼ်ႉၶႃႈဢေႃႈ။ တေႃႇပေႃးထိုင်ဝၼ်းထီႉဢၼ် တပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၵႂႃႇပၼ် မိူဝ်ႈၼႂ်းပီ 1996 ၼၼ်ႉၶႃႈယဝ်ႉ။ ၽိူဝ်ႇထိုင်မႃးမိူဝ်ႈၼႂ်းပီ 2012 တေႃႇပေႃးထိုင် 2018 ၼၼ်ႉၶႃႈၼႃႇ လႆႈႁပ်ႉပဵၼ်တီႈၵႂႃႇၵုမ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ယူႇယဝ်ႉ။ လိူဝ်သေၼၼ်ႉဢမ်ႇၵႃးၶႃႈ ယင်းလႆႈပဵၼ်ပႃးထႅင်ႈတီႈၵႂႃႇၵုမ်ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU မိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈမီးၶၢဝ်ႇဢွၵ်ႇမႃးၸိူင်ႉၼႆလႄႈၼႆ ယူႇတီႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈၼႆ ယွၼ်းသိုဝ်ႉပၼ်ႁႂ်ႈဝိၺိၺ်ႇၶွၼ်ငဝ်း ၸဝ်ႈၶွၼ်မိူင်း ႁွတ်ႈထိုင်တီႈသုရိၵ တီႈၵတ်းယဵၼ်သေၵမ်းၼႆၶႃႈဢေႃႈ။ လႄႈၶဝ်ၵေႃႈ ၸိူဝ်းပဵၼ်ၵူၼ်းမိူင်းၵေႃႈၼႆ ယူႇတီႈၵႃႈတီႈၼႆႈသေ ယွၼ်းသိုဝ်ႉပၼ်ႁႂ်ႈၸဝ်ႈၶွၼ်မိူင်းၶႃႈ ႁွတ်ႈထိုင်တီႈၵတ်းယဵၼ်မိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၸဝ်ႈၶွၼ်မိူင်းၵေႃႉဢၼ်ယၢမ်ႈပဵၼ်တီႈၵႂႃႇၵုမ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လူႉသဵင်ႈသၢႆၸႂ်လႄႈ ပိုၼ်းၵႅပ်ႈၸဝ်ႈၶွၼ်မိူင်း ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ် သိုၵ်းမၢၼ်ႈထူဝ်းသိုၵ်းၶဝ်ႈတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႂ်းထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ SSPP Info လႆႈတႅမ်ႈတၢင်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ တပ်ႉသိုၵ်းမၢၼ်ႈလႄႈတင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မီးလွင်ႈပိုတ်းယိုဝ်းၵၼ် ၼႂ်းထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ ပိူင်ပဵၼ်ၼႆႉတႄႉၶႃႈၼႃႇ ၽူႈဢၼ်ႁူႉၸွမ်းငဝ်းလၢႆးပၢင်တိုၵ်း ပွၵ်ႈၵမ်းၼႆႉ လၢတ်ႈၼႄဝႃႈ သၢႆသိုၵ်းတပ်ႉသိုၵ်းမၢၼ်ႈၶဝ်ၼႆႉၼႆ ထူဝ်းသိုၵ်းၶိုၼ်ႈမႃးၼႆႉ တေမီးယူႇမွၵ်ႈ 120 130 ၸိူဝ်းၼႆႉၶႃႈဢေႃႈ။ ၶဝ်ၶဝ်ႈၵႂႃႇတူင်ႉၼိုင် ၼႂ်းပိုၼ်ႉတီႈဢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵုမ်းၵမ်ဝႆႉၼၼ်ႉၶႃႈၼႃႇ။ ၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၼၼ်ႉၵူၺ်းၼင်ႇၵဝ်ႇ ယွၼ်ႉဝႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉၼႆ ထူဝ်းသိုၵ်းၶဝ်ႈၵႂႃႇ ၼႂ်းပိုၼ်ႉတီႈတပ်ႉသိုၵ်းၸိုင်ႈတႆးၶဝ် တူင်ႉၼိုင်ၵႂႃႇမႃးၼၼ်ႉလႄႈ တင်းသွင်ၽၢႆႇ မီးလွင်ႈပိုတ်းယိုဝ်းၵၼ် မိူဝ်ႈၼႂ်းဝၼ်းထီႉ 29 ဝၼ်း လိူၼ်ထီႉ 11 ပီ 2025 ၶၢဝ်းယၢမ်း ဝၢႆးဝၼ်း 1 မူင်းၸိူဝ်းၼႆႉ တေႃႇထိုင် 3 မူင်းၸိူဝ်းၼႆႉၵေႃႈ လႆႈသဵင်ၵွင်ႈသဵင်မၢၵ်ႇတိုၵ်းမေႃးပၼ်းယူႇ ပဵၼ်ၵမ်းပဵၼ်ၵမ်း ဝႃႈၼင်ႇၼႆၶႃႈဢေႃႈ။ ၵွပ်ႈပိူဝ်ႈပိူင်ပဵၼ်ၸိူင်ႉၼႆလႄႈၼႆ ၵူၼ်းမိူင်းၼႂ်းထုင်ႉပုင်ႇဝူဝ်းတႄႉၵေႃႈ ပဵၼ်လွင်ႈဢၼ်တူၵ်းၸႂ်တႄႉတႄႉဝႃႈဝႃႈၶႃႈဢေႃႈ။ ၵူၺ်းၵႃႈဝႃႈ ပၢင်တိုၵ်းပွၵ်ႈၵမ်းၼႆႉ ပဵၼ်ၼႂ်းထိူၼ်ႇၼႆလႄႈ ပဵၼ်ၵႆဝၢၼ်ႈဝႆႉယူႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ လွင်ႈတုမ်ႉတိူဝ်ႉမၢတ်ႇၸဵပ်းၵူၼ်းမိူင်းတႄႉ ဢမ်ႇမီး ဝႃႈၼင်ႇၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈတင်းသွင်ၽၢႆႇ မီးလွင်ႈပိုတ်းယိုဝ်းၵၼ်ၼႆႉၶႃႈၼႃႇ လွင်ႈတုမ်ႉတိူဝ်ႉမၢတ်ႇၸဵပ်းတင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်းၶႃႈ။ သင်ၸိူဝ်ႉဝႃႈ မီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေၶိုၼ်းမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သိုၵ်းမၢၼ်ႈထူဝ်းသိုၵ်းၶဝ်ႈတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႂ်းပိုၼ်ႉတီႈ ၼႂ်းထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄး ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ မႂ်ႇသုင်ၶႃႈ။